ဢူဝ်ႇၶေႇ ၶႃႈ ၶုၺ်ႇတူၺ်းၶႃႈၼေႃႈ တီႈလႆႈ ဢၼ်တႄႉ ဢၼ်ပွမ်ၼႆႉ ရႃးၶႃး မွၵ်ႈၵႃႈၼႆႉ တေလႆႈမၢၵ်ႇမူဝ်း တေလႆႈဢႅပ်ႉပိူဝ်ႇၼႆဝႃႇ။ မႂ်ႇသုင်ၶႃႈ ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ ၶလိပ်ႉၼႆႉ ၶႃႈတေမႃးသွၼ် ၵွင်ႈထၢႆႇႁုပ်ႈ ၵူၺ်းၵႃႈ တေမႃးၵႄႈၵွင်ႈထူဝ်းရသပ်းၼႆၶႃႈၼေႃႈ။ ဢၼ်ၼႆႉ လႆႈသင်ႇပဵၼ်ထူဝ်းရသပ်း iPhone 6s Plus ၼႆၶႃႈၼေႃႈ။ သင်ႇမႃးတီႈၼႂ်း လႃႇသႃႇတႃႇ လႆႈ 2-3 ဝၼ်းၼႆႉ လႆႈတေမႃးၵႄႈတူၺ်းဝႃႈ ၼႂ်း သျွပ်ႉပီႇ ၼႆၶႃႈၼေႃႈ။ ၼႂ်းသျွပ်ႉပီႇ တီႈဢၼ်ပေႃးပဵၼ်ငိုၼ်းထႆး တူၵ်းယူႇ ၾူဝ်းၵတ်ႉ တူၵ်းယူႇငိုၼ်းထႆးမွၵ်ႈ 7,219 ဝၢတ်ႇၼႆလႄႈ တေမႃးၵႄႈတူၺ်းဝႃႈ မၼ်းထုၵ်ႇလီၼႆဝႃႈ မၼ်းတေပဵၼ်တႄႉဢၼ်ပွမ်မႃး ပိူၼ်ႈပႅတ်ႉၵႄႈႁႃႉၼႆၶႃႈၼေႃႈ။ ပေႃးၵႂႃႇသိုဝ်ႉၼႂ်းသုၼ်ၼႆႉ ပိူၼ်ႈၶၢႆဝႃႈ iPhone 6s ဢႃႇၼႃႇ ပိူၼ်ႈတေၶၢႆ 7 ၶိုၼ်ႈၵႂႃႇလႄႈ 6 ၼႆႉ ပိူၼ်ႈၶၢႆလႄႈ ပေႃးသင်ႇသိုဝ်ႉၸွမ်းဢွၼ်ႊလၢႆႊလႆႈ လႆႈဢေႃႈၼႆ တႄႉတေမႃးၵႄႈတူၺ်းၶႃႈၼေႃႈ ဝႃႈပဵၼ်ဢၼ်တႄႉႁၼ်ပွမ်ၼႆၶႃႈၼေႃႈ။ ပေႃးၶႂ်ႈသိုဝ်ႉၵေႃႈ တေပၼ်လိင်ႉဝႆႉတၢင်းတႂ်ႈမၼ်းၼႆၶႃႈ ၵေႃႈသိုဝ်ႉႁင်းၵူၺ်းၼႆၶႃႈၼေႃႈ။ ဢူဝ်ႇၶေႇ ၼႆႉ ၸႂ်တႄႉဢေႃႈၼႆႉ။ ဢူဝ်ႇၶေႇ ဢၼ်ၼႆႉပဵၼ် iPhone 6s Plus ၼႆၶႃႈၼေႃႈ။ 6s Plus ပဵၼ်ၵွင်ႇ ယဝ်ႉၵေႃႈ တၢင်းၼႂ်းၵေႃႈ တေမီးဢၼ်ၸဵတ်းႁႄႉ ယဝ်ႉၵေႃႈ မီးၶဵတ်ႉသႂ်ႇပၼ်ၸိူင်ႉၼႆၶႃႈၼေႃႈ။ 6s Plus ၼႆႉ တူဝ်ၼႆႉၶႃႈၼႃႇ တေပဵၼ်ဝႆႉယူႇ 128 ၵိၵ်ႉ ၼႆၶႃႈၼေႃႈ။ ဢဝ်မႃးၵႄႈတူၺ်းတၢင်းၼႂ်းဝႃႈ တေပဵၼ်ဢၼ်တႄႉ ဢၼ်ပွမ်။ ယွၼ်းလၢတ်ႈႁႂ်ႈဢိတ်းၶႃႈၼေႃႈ iPhone ၼႆႉ တေမီးသွင်မဵဝ်းၶႃႈၼႃႇ။ ပေႃးၵႂၢင်ႈထုၵ်ႇထုၵ်ႇၸိူင်ႉၼႆ တေပဵၼ် ရီႇၾႃႇပိတ်ႉ ရီႇၾႃႇပိတ်ႉ ဢမ်ႇၸႂ်ႈဢၼ်ပွမ်ၶႃႈၼေႃႈ ပဵၼ်ဢၼ်တႄႉ ၵူၺ်းၵႃႈ တေပဵၼ်ဢၼ်ပိူၼ်ႈၸႂ်ႉယဝ်ႉႁႄႉ လႄႈပိူၼ်ႈဢဝ်ဢၼ်မၼ်းတိုၵ်ႉလီယူႇၼၼ်ႉ ၶိုၼ်းမႃးပရၵွပ်ႇၵၼ်လႄႈ ၶိုၼ်းႁဵတ်းဢွၵ်ႇမႃးပဵၼ် ဢၼ်မႂ်ႇမႂ်ႇထႅင်ႈ ၵေႃႈထိုဝ်ဝႃႈလီယူႇ။ သိုဝ်ႉတီႈလႂ်ၵေႃႈၸႂ်ႉၵေႃႈ ဢမ်ႇႁူႉယၢင်ႇလႂ်ယဝ်ႉၼေႃႈ။ ဢူဝ်ႇၶေႇ ဢူဝ်ႇၶေႇ ၵွႆး ဢူဝ်ႇၶေႇ ၶႃႈ မႃးၶုၺ်ႇတူၺ်းၶႃႈၼေႃႈ တီႈလႆႈ ဢၼ်တႄႉ ဢၼ်ပွမ်ၼႆႉ ရႃးၶႃး မွၵ်ႈၵႃႈၼႆႉ တေလႆႈမၢၵ်ႇမူဝ်း တေလႆႈဢႅပ်ႉပိူဝ်ႇၼႆဝႃႇ ၵေႃႈၶုၺ်ႇမႃးၵေႃႈ ဢူဝ်ႈ ၸႂ်တႄႉယူႇၶႃႈၼေႃႈ။ တွၼ်ႈၼႆႉၵေႃႈပဵၼ် iPhone 6s ၼႂ်းရႃးၶႃး 7,000 7,000 ၼႆႉ ႁဝ်းတူၺ်းဢိတ်းၼိုင်ႈၶႃႈၼေႃႈ။ ၵွင်ႈထၢႆႇ ၸွင်ႇၾူဝ်းၵတ်ႉ ယင်းၾူဝ်းၵတ်ႉၼႂ်းၵမ်းၼေႃႈ။ ၾူဝ်းၵတ်ႉၼႃႇ။ ဢူဝ်ႇၶေႇ ၵွင်ႈထၢႆႇ တူဝ်ၶိူင်ႈၵေႃႈ ထိုဝ်ဝႃႈ ဢူဝ်ႇၶေႇယူႇၶႃႈၼေႃႈ။ မီးလွႆး မီးႁိဝ်းဢွႆး မီးယၢင်ႇ ၽိုၵ်းၶိူင်ႈတူၺ်းၶႃႈၼေႃႈ။ ရပူပ်ႇပတိပတ်ႉၵၢၼ် Android ဢမ်ႇၸႂ်ႈၶႃႈၼႃႇ ပဵၼ် iOS ဢူဝ်ႇ ၵေႃႈထိုဝ်ဝႃႈ သင်ၸိူဝ်ႉဝႃႈ ၶႂ်ႈလဵၼ်ႈတူၺ်းၵေႃႈ ၵေႃႈၶႅမ်ႉၶႃႈၼေႃႈ။ ပဵၼ်သီ ၼႆႉပဵၼ်သီယၢင်ႇၼႆ သီငိုၼ်းၼေႃႈ။ သပႅၵ်ႉၵရႄး။ ဢေႃႈ သပႅၵ်ႉၵရႄးၼႆၶႃႈၼႃႇ။ ပဵၼ်သပႅၵ်ႉၵရႄး iPhone 6s ၼႂ်းရႃးၶႃး 7,000 ဝၢတ်ႇ ၵေႃႈထိုဝ်ဝႃႈ ဢူဝ်ႇၶေႇၶႃႈၼေႃႈ။ ၼႃႈၸေႃးၵေႃႈထိုဝ်ဝႃႈ ၸိူင်ႉၼႆၼႃႇ ဢဝ်ၽႃႇသႃႇယၢင်ႇ ထႆးၼေႃႈ။ There is no Thai here. Oh no. Oh, Thai. ဢူဝ်ႇၶေႇ ယဝ်ႉ ယဝ်ႉ ႁိုဝ် ၸိူင်ႉၼႆၼႃႇ ယၢမ်ႈၸႂ်ႉဝႃႈၼႃႇ ၵေႃႈ ဢၼ်ၼႆႉ ဢမ်ႇၸႂ်ႈၶွင်ႁဝ်းဢႃႇၼေႃႈ ဢၼ်ၼႆႉ ဢမ်ႇၸႂ်ႈၶွင်ႁဝ်းလႄႈ ယိမ်မၼ်းမႃး ရီႇဝိဝ်းတူၺ်းၵၼ်ၼေႃႈ။ ယဝ်ႉၵေႃႈ ၸိုဝ်ႈထႅင်ႈ ယဝ်ႉၵေႃႈ ၸိုဝ်ႈထႅင်ႈ ထႆးႁဝ်းၵေႃႈ ႁဵတ်းၸိုဝ်ႈထႅင်ႈ။ ဢဝ် တင်ႈၶႃႈ ၽႃႇသႃႇၵၼ်ၼႃႇ ဢမ်ႇၸႂ်ႈဢႃႇ။ ဢေႃႈ တင်ႈၶႃႈ เริ่มต้น เริ่มต้น ဢေႃႈ ထတ်းပႆႁႂ်ႈၵၼ် ၶၢမ်ႈငၢႆႈၵၼ်ၼႃႇ ၶၢမ်ႈငၢႆႈၵၼ်။ ဢူဝ်ႇၶေႇ Touch ID ၵေႃႈ ပႆႇဢဝ် ပႆႇႁဵတ်း ပႆႇႁဵတ်း။ ဢေႃႈ ႁဝ်းလီၼႄႇၶႃႈၼေႃႈ တင်ႈၶႃႈၽၢႆႇလင် မႃးၸႂ်ႉ ရႁတ်ႉ သၢင်ႈရႁတ်ႉဝႃႈ ၼႆႉမၼ်းၼႆႉၼႃႇ 1 2 3 4 5 6 ဢၼ်ၼႆႉသႂ်ႇဝႆႉၵၼ် ပဵၼ်ယၢင်ႇ 1 2 3 4 5 6 ၸင်ႇၵွႆႈပိၼ်ႇဢဝ်ၶႃႈၼႃႇ။ သုၵ်ႉသၵ်ႉယၢင်ႇဝႆႉဢႃႇၼႃႇ ႁဵတ်းၸိူင်ႉႁိုဝ် iCloud iTunes ယၢင်ႇၸိူင်ႉၼႆ ပႆႇမီးၶႃႈၼေႃႈ။ ဢူဝ်ႈ လူဝ်ႇၵႃႇဢႃႇ ဢူဝ်ႇၶေႇ ၵေႃႈ ၶႃႈၵေႃႈ တေမီးၶႃႈၼႃႇ ပွင်ႇဝႃႈၵေႃႈ လႆႈဢၼ်တႄႉၶႃႈၼႃႇ ပရမၢၼ်း 6,000 ၸႂ်ႈၶႃႈၼႃႇ 7,000 ၵိုင်ႇဢႃႇ ရႃးၶႃး 7,219 ဝၢတ်ႇၼႆၶႃႈၼႃႇ။ ၵေႃႈ ပေႃးတေၵႂႃႇသိုဝ်ႉၸႂ်ႉတၢင်ႇမဵဝ်းလႄႈ ဢမ်ႇပေႃးဝူၼ်ႉယၢင်ႇၼမ်ၶႃႈၼႃႇ ၵေႃႈ ၸိူင်ႉၼႆၵေႃႈ ထိုဝ်ဝႃႈ ၶႅမ်ႉၶႃႈၼေႃႈ။ ၵေႃႈ ၼႆႉၵေႃႈ မႃးရီႇဝိဝ်းတူၺ်းၶႃႈၼေႃႈ။ ၵေႃႈ ထိုဝ်ဝႃႈ ၸႂ်ႉလႆႈယူႇၶႃႈ။ ၵေႃႈ ၶလိပ်ႉၼႆႉၵေႃႈ တေမီးၵႃႈၼႆႉၶႃႈၼေႃႈ။ သုင်ၶႃႈ။ ၼႂ်းၵွင်ႇၼႆႉၶႃႈၼေႃႈ မိူဝ်ႈၵႆႈလိုမ်းလၢတ်ႈ ၼႂ်းၵွင်ႇၵေႃႈ တေမီး မိူၼ်ၵဝ်ႇၼၼ်ႉၶႃႈၼေႃႈ တေပဵၼ် တေမီးႁူဝ်ၶျၢတ်ႉႁႄႉ သၢႆသၢင်းၾူၼ်း ယဝ်ႉၵေႃႈ ဢၼ်ၼႆႉ ႁႄႉ ဢီႈသင် ဢၼ်တိုၼ်းပဵၼ်ဢၼ်ၼႆႉၶႃႈ ႁႃးဝူတ်ႉၼႆႉဝႃႈ ထႅမ်ဢဝ် ၾင်းထႅမ်ဢဝ် ႁူၾင်းတိုၼ်းထႅမ်ဢႃႈ။ ႁူၾင်းၼႆႉ ဢမ်ႇၸႂ်ႈပဵၼ်တႆးသဵင်ႈၼႃႇ ဢမ်ႇၸႂ်ႈၼႃႇ ဢမ်ႇၸႂ်ႈဢႅၵ်ႇပွတ်ႉၼႃႇ ဢမ်ႇၸႂ်ႈဢႅၵ်ႇပွတ်ႉ မၼ်းပဵၼ်ၸိူင်ႉၼႆၼႃႇ။ ဢေႃႈ ဢူဝ်ႇၶေႇ။